မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ ၼမ်ႉတွၼ်းၽွၼ်းလီမိၼ်ႉၼႆၶႃႈ။ မိၼ်ႉၼၼ်ႉ မီးၽွၼ်းလီသင်လၢႆလၢႆ လႄႈ လွၵ်းလၢႆးၸႂ်ႉတိုဝ်းမၼ်းသမ်ႉ ႁဝ်းတေႁဵတ်းၸိူင်ႉႁိုဝ်ၸႂ်ႉတိုဝ်းၼႆၼၼ်ႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၽွၼ်းလီမိၼ်ႉၶေႃႈထီႉၼိုင်ႈတႄႉ လႆႈဝႃႈလီတွၼ်ႈတႃႇႁူင်းၶဝ်ႈတႄႉတႄႉၼႆၶႃႈ။ သင်ဝႃႈမီးႁွႆးၸဵပ်းယဵၼ်းၼႂ်းႁူင်းၶဝ်ႈ ဢမ်ႇၼၼ်ၵေႃႈ ပဵၼ်တွင်ႉပိၵ်ႉ တွင်ႉႁႄႈ တွင်ႉၵႂႃႇ ၸိူဝ်းၼႆႉၼႆၸိုင် မၼ်းတေၸွႆႈယူတ်းယႃပၼ်လႆႈ။ လိူဝ်သေၼၼ်ႉ သင်ဝႃႈမီးဝႆႉတၢင်းပဵၼ်သလိူၵ်ႈၵူၼ်ႈမႅၼ်းၸိူဝ်းၼၼ်ႉၵေႃႈ ၸႂ်ႉမိၼ်ႉၼႆႉသေ ယူတ်းယႃပၼ်ၵေႃႈလႆႈယူႇၼႆၶႃႈ။ ၽွၼ်းလီမိၼ်ႉၶေႃႈထီႉသွင်ၵေႃႈ ၸွႆႈယူတ်းယႃပၼ်တၢင်းပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸွမ်းတူဝ်ၸွမ်းၶိင်းၶႃႈၼေႃႈ။ ၸွမ်းလုပ်ႇၵပ်းလုပ်ႇတေႃႇႁဝ်း ဢမ်ႇၼၼ်ၵေႃႈ သင်ဝႃႈၸွမ်းတူဝ်ၸွမ်းၶိင်းႁဝ်း မီးႁွႆးၸဵပ်းႁွႆးယဵၼ်း ပေႃးဝႃႈၼႆၸိုင် ႁဝ်းၵႆႉၵိၼ်ပၼ်မိၼ်ႉၵူၺ်းၵေႃႈ ႁွႆးၸဵပ်းႁွႆးယဵၼ်းၸိူဝ်းၼၼ်ႉ တေၸဵဝ်းႁၢႆၸဵဝ်းၶႅၼ်း။ လီမိၼ်ႉၶေႃႈထီႉသၢမ်ၵေႃႈ ၸွႆႈႁဵတ်းႁႂ်ႈတူဝ်ၶိင်းႁဝ်းၼႆႉ ၵႅၼ်ႇၶႅင်ၶႃႈၼေႃႈ။ ၸွႆႈႁဵတ်းႁႂ်ႈႁႅင်းၶၢမ်ႇတူဝ်ႁဝ်းၼႆႉၶႅမ်ႉ ယဝ်ႉၵေႃႈ ၸွႆႈႁႄႉၵင်ႈပၼ်လႆႈတၢင်းပဵၼ်ဝတ်းၸိူဝ်းၼႆႉၶႃႈၼႃႈ။ ၽွၼ်းလီမၼ်းထႅင်ႈမဵဝ်းၼိုင်ႈၵေႃႈ ၸွႆႈႁဵတ်းႁႂ်ႈသႄႇလ်ၼႂ်းတူဝ်ၶိင်းၵူၼ်းႁဝ်းၼႆႉ ၵႅၼ်ႇၶႅင်ၶႃႈၼေႃႈ။ ၽွၼ်းလီမိၼ်ႉၶေႃႈထီႉသီႇၵေႃႈ တေၸွႆႈလၢင်ႉပၼ်ထၢတ်ႈၵွင်ႉဢၼ်မီးၸွမ်းတပ်းႁဝ်း။ ၽွၼ်းလီၶေႃႈထီႉႁႃႈတႄႉ တေၸွႆႈလူတ်းယွမ်းပၼ်ၶႆမၼ်းဢၼ်မီးၸွမ်းၼႂ်းသဵၼ်ႈလိူတ်ႈႁဝ်း။ ၽွၼ်းလီမၼ်းထႅင်ႈၶေႃႈၼိုင်ႈတႄႉ တေၸွႆႈႁဵတ်းႁႂ်ႈဢွၵ်းဢေႃႁဝ်းၼႆႉ ၸိုၼ်ႈပၢင်ႇသႂ်လီလႄႈလႅတ်းသႅဝ်း။ တွၼ်ႈတႃႇတၢင်းပဵၼ်ငဝ် တၢင်းပဵၼ်ႁူဝ်ၸႂ်ၸိူဝ်းၼႆႉ တေၶဝ်ႈမႃးၵေႃႈ မၼ်းတေၸွႆႈႁႄႉၵင်ႈပၼ်လႆႈ။ ႁဝ်းလႆႈထွမ်ႇၵႂႃႇၽွၼ်းလီ ဢၼ်တေၸွႆႈယူတ်းယႃပၼ်လႆႈၼႂ်းတူဝ်ၶိင်းၶႃႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၽွၼ်းလီမၼ်း ဢၼ်တေၸွႆႈယူတ်းယႃပၼ်လႆႈၼွၵ်ႈတူဝ်ၶိင်း မီးသင်ၼႆၶႃႈၼႃႈ။ ၶေႃႈထီႉၼိုင်ႈၵေႃႈ တေၸွႆႈႁဵတ်းႁႂ်ႈၽိဝ်ၼိူဝ်ႉၼင်ႁဝ်းၼႆႉၶႅမ်ႉၼႆၶႃႈ။ သင်ဝႃႈဢဝ်မႃးတႃး ဢဝ်မႃးၸႂ်ႉတိုဝ်းၸွမ်းၼႃႈၸွမ်းတႃၸိူဝ်းၼႆႉၸိုင် ႁွႆးမၼ်ႉ ႁွႆးၾႆးမႆႈ ႁွႆးၵမ်ႇ ႁွႆးလႅင် ဢၼ်မီးၸွမ်းတူဝ်ၶိင်းႁဝ်းၼႆႉၵေႃႈ တေၸွႆႈယူတ်းယႃပၼ်လႆႈယူႇၼႆဢေႃႈ။ လိူဝ်သေၼၼ်ႉ သင်ဝႃႈပဵၼ်ၶူမ်းပဵၼ်ယဵၼ်းၸွမ်းၽိဝ်ၼင်ၸိူဝ်းၼႆႉၵေႃႈ ၸွႆႈယူတ်းယႃပၼ်လႆႈထႅင်ႈ။ လွၵ်းလၢႆးၸႂ်ႉတိုဝ်းမၼ်း မီးၸိူင်ႉႁိုဝ်ၼႆၼၼ်ႉတႄႉ ၶေႃႈထီႉၼိုင်ႈၵေႃႈ ႁဝ်းဢဝ်မိၼ်ႉၼႆႉသေ ၵႂႃႇလၢင်ႉႁႂ်ႈမၼ်းမူတ်းသႂ်ၶႃႈၼေႃႈ။ ပွၵ်ႇပႅတ်ႈပိူၵ်ႇမၼ်းသေယဝ်ႉၵေႃႈ သွႆးပဵၼ်ၶႅပ်းပဵၼ်ၶႅပ်း ဢမ်ႇၼၼ်ၵေႃႈ သွႆးသီးသီး ႁႂ်ႈမၼ်းမၢင်မၢင်သေယဝ်ႉၵေႃႈ ၵႂႃႇတူမ်ႈၼမ်ႉဢုၼ်ႇသေယဝ်ႉ ၶိုၼ်းထွင်ၵိၼ်ၼမ်ႉမၼ်းၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ သင်ဝႃႈဢမ်ႇၶႂ်ႈတူမ်ႈၵေႃႈ ၵႂႃႇၸႄႈၼမ်ႉၵတ်းသေယဝ်ႉၵေႃႈ ၶိုၼ်းထွင်ၵိၼ်ၼမ်ႉမၼ်း။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးၵိၼ်မၼ်းဢၼ်ၼိုင်ႈၶႃႈ။ လၢႆးၸႂ်ႉတိုဝ်းမၼ်းထႅင်ႈမဵဝ်းၼိုင်ႈတႄႉ ႁဝ်းသွႆးသေယဝ်ႉၵေႃႈ ၶိုၼ်းဢဝ်မႃးတႃးၸွမ်းၽိဝ်ၼိူဝ်ႉၼင်ႁဝ်းၸိူဝ်းၼႆႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းထုၵ်ႇလီၵႆႉၵႆႉၵိၼ်ပၼ်ၶႃႈၼေႃႈ။ သင်ဝႃႈၵိၼ်ပၼ်လႆႈ 1 ဝၼ်း 1 ဢိတ်းၼႆ တေလီတွၼ်ႈတႃႇတူဝ်ၶိင်းႁဝ်းတႄႉတႄႉ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ယွၼ်ႉပိူဝ်ႈၼၼ်လႄႈ မိၼ်ႉၼႆႉ လိူဝ်သေမီးၽွၼ်းလီတင်းၼမ်တင်းလၢႆယဝ်ႉ ပဵၼ်ယႃႈသၽႃႇဝ ဢၼ်ႁႃလႆႈငၢႆႈတႄႉတႄႉၶႃႈၼေႃႈ။ ၵမ်ႈၼမ် ၼႂ်းသိုင်ႇၽိုၼ်းသိုင်ႇၾႆးႁဝ်းၵေႃႈ ႁဝ်းၸႂ်ႉတိုဝ်းယူႇၵူႈဝၼ်း။